ၼင်ႇႁိုဝ်ႁဝ်းၶႃႈတေဢမ်ႇၺႃးလွၵ်ႇလႅၼ်ၼၼ်ႉ သင်မီးၵူၼ်းဢႅတ်ႉမႃးယွၼ်းပဵၼ်ဢူၺ်းၵေႃႉၼႂ်းၾဵတ်ႉပုၵ်ႉ ၼႂ်းသူဝ်ႇသျႄႇမီႇတီႇယႃႇၼႆ ထတ်းတူၺ်းလီလီဝႃႈ ၸွင်ႇၸႂ်ႈၵူၼ်းဢၼ်လႅပ်ႈလီယုမ်ႇၸႂ်လႆႈ။ ၸွင်ႇဢူၺ်းၵေႃႉပီႈၼွင်ႉႁဝ်းႁူႉၸၵ်းၵူၼ်းၵေႃႉၼၼ်ႉ။ သင်မီးၵူၼ်းမႃးႁွင်ႉၵႂႃႇလူင်းတိုၼ်းလၢင်း ဢမ်ႇၼၼ် ႁွင်ႉၵႂႃႇႁဵတ်းၵၢၼ်ၼႆၸိုင် ထတ်းတူၺ်းလီလီဝႃႈ ၵၢၼ်ဢၼ်ၼၼ်ႉၸွင်ႇမီးတႄႉ ၸွင်ႇၸႂ်ႈၵၢၼ်ဢၼ်ထုၵ်ႇမႅၼ်ႈၸွမ်းမၢႆမီႈ။ သင်မီးလိင်ႉၸိူဝ်းၼႆႉၶဝ်ႈမႃးၼႂ်းၾူၼ်း ၼႂ်းၶေႃႈၵႂၢမ်းၼႆၸိုင် ယႃႇတဵၵ်းလႄႈ ယႃႇႁဵတ်းၸွမ်း။ သင်မီးၵူၼ်းသိုပ်ႇၾူၼ်းမႃးယွၼ်းငိုၼ်း ဢမ်ႇၼၼ် လၢတ်ႈဝႃႈတိူဝ်ႉထီႇတိူဝ်ႉရၢင်းဝၼ်းၼႆသေ ယွၼ်းငိုၼ်းမႃးၼႆၸိုင် ယႃႇပေယုမ်ႇသေ ယႃႇပေဢူၼ်းပၼ်လႃးလႃး။ သင်ႁဝ်းၶႃႈၺႃးလွၵ်ႇလႅၼ်ဢဝ်ငိုၼ်းတွင်းၵႂႃႇၼႆၸိုင် ဢွၼ်တၢင်းသုတ်းတေလႆႈၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈပလိၵ်ႈ ဢမ်ႇၼၼ် ယွၼ်းတၢင်းၸွႆႈထႅမ်တီႈၸုမ်းၸွႆႈထႅမ်ၶဝ်ၵမ်းလဵဝ်ၼႆၶႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းၸႄႈဝဵင်းႁူဝ်ပူင်းၼႆႉ ၵူၼ်းဝၢၼ်ႈဢိူင်ႇလူင်ၶူၵ်ႉ ဝၢၼ်ႈၺွင်ႇပိၼ်ႇၶဝ် ၺႃးၸုမ်းသိုၵ်း PNO ဢၼ်ယူႇတႂ်ႈၸုမ်းသိုၵ်းမၢၼ်ႈလႄႈ ၵူၼ်းၵႃႉၶၢႆတီႈလိၼ်ၶဝ် ႁူမ်ႈၵၼ်တဵၵ်းသိမ်းတီႈလိၼ်ၵူၼ်းမိူင်းသေ မိပ်ႇဢီးႁႂ်ႈၶၢႆႉဢွၵ်ႇ ၼႂ်းႁၢင်လိူၼ်မေႇ ပီ 2026 ၼႆႉႁႂ်ႈယဝ်ႉ။ ဢွင်ႈတီႈဢၼ်သိုၵ်း PNO ၶဝ်ႁၢင်ႈႁႅၼ်းဝႆႉပၼ်ၶိုၼ်းသမ်ႉ ပဵၼ်လိၼ်ပဝ်ႇၵူၺ်းလႄႈ ၵူၼ်းဝၢၼ်ႈၶဝ် ယၢပ်ႇၽိုတ်ႇတႃႇသၢင်ႈႁိူၼ်း တႃႇၽုၵ်ႇသွမ်ႈၸိူဝ်းၼႆႉၼႆၶႃႈ။ ၵူၼ်းမိူင်းပိုၼ်ႉတီႈၼႂ်းဝဵင်းႁူဝ်ပူင်း လၢတ်ႈတီႈႁဝ်းၶႃႈဝႃႈ ယၢမ်းလဵဝ် ၾၢႆႇၽူႈမီးပုၼ်ႈၽွၼ်း ဢၼ်ယူႇတႂ်ႈၸုမ်းသိုၵ်းမၢၼ်ႈၼႆႉ ႁႂ်ႈၵူၼ်းဝၢၼ်ႈၺွင်ႇပိၼ်ႇ ၶၢႆႉၵႂႃႇယူႇတီႈလိၼ်သူၼ်ဝၢၼ်ႈၽြႃးၽိူၵ်ႇ ဢၼ်မီးၾၢႆႇႁွင်ႇဝၢၼ်ႈၼွင်တဝ်း။ ဢွင်ႈတီႈၸိူဝ်းၼၼ်ႉသမ်ႉ ပဵၼ်တီႈလိၼ်ပဝ်ႇလွၵ်းပဝ်ႇ ဢမ်ႇမီးႁိူၼ်းယေးတႃႇယူႇ ၼမ်ႉၾႆးတႃႇၸႂ်ႉၸိူဝ်းၼႆႉၵေႃႈ ယၢပ်ႇၽိုတ်ႇပႃး။ လိူဝ်ၼၼ်ႉ ၸွမ်းၼင်ႇၶၼ်ၵုၼ်ႇဝၼ်းမိူဝ်ႈၼႆႉသေ တႃႇတေႁဵတ်းႁိူၼ်းၼိုင်ႈလင်ၵေႃႈဢမ်ႇငၢႆႈလႄႈ တႃႇတေသၢင်ႈႁိူၼ်းမႂ်ႇၵေႃႈ ယၢပ်ႇၵိၼ်းပႃးၼႆၶႃႈ။ တင်ႈတႄႇဝၼ်းထီႉ 27 လိူၼ်မေႇ ပီ 2026 ၼႆႉမႃး ယွၼ်ႉမီးၶေႃႈသင်ႇႁႂ်ႈၶၢႆႉဢွၵ်ႇၼႆလႄႈ ၵူၼ်းဝၢၼ်ႈၺွင်ႇပိၼ်ႇၶဝ် လႆႈဢွၼ်ၵၼ်ယႃႉႁိူၼ်းၶၢႆႉဢွၵ်ႇဝႆႉသေ ၵႃႈၸၢင်ႈယႃႉႁိူၼ်းၼိုင်ႈလင်ၼႆႉ လႆႈပၼ်ဢမ်ႇယွမ်း 500,000။ ယွၼ်ႉၼၼ် ၵူၼ်းဝၢၼ်ႈမၢင်ၸိူဝ်း ယၢပ်ႇၵိၼ်းတႃႇၸၢႆႇၵႃႈၸၢင်ႈဝႆႉယူႇသေ လူဝ်ႇတၢင်းၸွႆႈထႅမ် တႃႇသိုဝ်ႉမႆႉ တႃႇသၢင်ႈႁိူၼ်းမႂ်ႇၸိူဝ်းၼႆႉၼႆၶႃႈ။ ၸုမ်းသိုၵ်းမၢၼ်ႈယိုတ်းမိူင်းၼႆႉ ဢဝ်ၶေႃႈဢၢင်ႈဝႃႈ တႃႇၶႂၵ်ႈၶူင်းၵၢၼ်တီႈလိၼ်ဝဵင်းၼႆသေ သိမ်းတီႈလိၼ်ၵူၼ်းဝၢၼ်ႈၺွင်ႇပိၼ်ႇ ဢၼ်မီးၾၢႆႇၸၢၼ်းၵျွင်းမုၼ်ၸဝ်ႈ ဝၢၼ်ႈၼွင်တဝ်း ဢၼ်မီးလင်ႁိူၼ်း 200 ပၢႆ။ ယွၼ်ႉၵူၼ်းမိူင်းပိုၼ်ႉတီႈၶဝ် ဢမ်ႇႁၼ်လီၸွမ်းသေ လႆႈၼႄၵၢင်ၸႂ်သၢၼ်ၶတ်းလႄႈ ၸုမ်းသိုၵ်းမၢၼ်ႈ တီႉၺွပ်းၵူၼ်းဝၢၼ်ႈၵႂႃႇ 10 ၵေႃႉ မိူဝ်ႈဝၼ်းထီႉ 30 လိူၼ်မၢတ်ႉၶျ် ပီ 2026 ၼႆႉ။ တေႃႇထိုင်ယၢမ်းလဵဝ် တိုၵ်ႉပွႆႇပၼ်ၶိုၼ်း ၵူၼ်းဝၢၼ်ႈႁူၵ်းၵေႃႉၵူၺ်းလႄႈ ထႅင်ႈသီႇၵေႃႉတႄႉ ၺႃးမၢပ်ႇဢဝ်တၢင်းၽိတ်းသေ ၺႃးတၢမ်ႇၶွၵ်ႈၶၢဝ်းယၢဝ်းဝႆႉၼႆၶႃႈ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ မိူဝ်ႈပီ 1992 ၼႆႉ ၸုမ်းသိုၵ်းမၢၼ်ႈ သိမ်းဢဝ်တီႈလိၼ်ၵူၼ်းမိူင်းႁူဝ်ပူင်း ဢၼ်မီးၾၢႆႁွင်ႇသဵၼ်ႈတၢင်းႁူဝ်ပူင်း လွႆလႅမ် တႃႇ 14,000 ဢေႇၶိူဝ်ႇပၢႆသေ ထိုင်မႃးမိူဝ်ႈပီ 2015 ၸုမ်းလူင်ပွင်ၸိုင်ႈ ၶိုၼ်းယိုၼ်ႈမွပ်ႈပၼ်ၵူၼ်းမိူင်းၶိုၼ်း။ တီႈလိၼ်ဢၼ်ၺႃးသိုၵ်းမၢၼ်ႈယိုတ်းဢဝ်ၶိုၼ်းၼႆႉ တင်းသဵင်ႈမီးယူႇမွၵ်ႈ 562 ဢေႇၶိူဝ်ႇ၊ လင်ႁိူၼ်းၵူၼ်းဝၢၼ်ႈမွၵ်ႈ 200 ပၢႆ ၺႃးယႃႉ၊ ႁူဝ်ၼပ်ႉၵူၼ်းမွၵ်ႈ 400 ပၢႆ တေလႆႈၶၢႆႉဢွၵ်ႇပၼ်ၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။